မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၼႂ်းလိၵ်ႈပိတၵၢတ်ႈသၢမ်ၵွင် ၼႂ်းတွၼ်ႈၵႃႇထႃႇ ၼႃႈလိၵ်ႈ 234 235 ၶႃႈၼေႃႈ။ တႅမ်ႈဝႆႉဝႃႈ သဵတ်ႈၸႃႇပႅတ်ႇပႃး။ ပေႃးဝႃႈ ၽႂ်လွတ်ႈၵႃႇထႃႇ သဵတ်ႈၸႃႇပႅတ်ႇပႃးၼႆႉ ဢမ်ႇလူႉဢမ်ႇလႅဝ်သေပွၵ်ႈ တေႃႇၶဵင်ႇၵမ်ႇၽႃႇ ဢမ်ႇလူႉဢမ်ႇလႅဝ်သေပွၵ်ႈၼႆၶႃႈ။ ပေႃးၽႂ်ပဵၼ်ၸဝ်ႈၶွင် ပေႃႇရိသတ်း ၸဝ်ႈၶွင်ၶွမ်ႇပၼီႇ ၸဝ်ႈၶွင်ၶူင်းၵၢၼ် ဢမ်ႇၼၼ်ၵေႃႈ ၵၢၼ်သင်ၵေႃႈယဝ်ႉ ပေႃးဝႃႈ ယႃႇႁႂ်ႈမၼ်းလူႉ ယႃႇႁႂ်ႈမၼ်းလႅဝ် ႁႂ်ႈယႃႇပေလူႉ ယႃႇပေလႅဝ်သေပွၵ်ႈၼႆ ပေႃးတၼ်းတၼ်းၵေႃႈ ဢဝ်ၵႃႇထႃႇဢၼ်ၼႆႉ ၼပ်ႉမၢၵ်ႇဝႆႈၽြႃး ဢဝ်ဝႆႈၽြႃး ဢဝ်ၼပ်ႉမၢၵ်ႇ ပဵၼ်ၵႃႇထႃႇ သဵတ်ႈၸႃႇပႅတ်ႇၵမ်းၼႆၶႃႈ။ ၵႂၢမ်းၵၢဝ်ႇသဵတ်ႈၸႃႇ ဝႃႈၸိူင်ႉၼႆၶႃႈ။ ပုတ်ႉထင်ႇ သရၼင်ႇ ၵတ်ႉသႃႇမိ။ ပုတ်ႉထင်ႇ ပုတ်ႉထ ၸဝ်ႈၽြႃး ပုတ်ႉထ ၽြႃးပဵၼ်ၸဝ်ႈႁဝ်းၼၼ်ႉ သရၼင်ႇ ၸၢင်ႈႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈ တၢင်းယၢပ်ႇၶၢၼ်ၸႂ် တၢင်းမႆႈတၢင်းၶီ ပဵၼ်တီႈလီပိုင်ႈဢိင် ၵိူဝ်းလီတႄႉတႄႉတီႈၶႃႈယဝ်ႉ။ ၵတ်ႉသႃႇမိ တူဝ်ၶႃႈ ၶဝ်ႈသူႇ ၽွမ်ႉႁူမ်ႈ ၸူးၸမ် ၼပ်ႉယမ်ပိုင်ႈဢိင် ၽြႃးပဵၼ်ၸဝ်ႈပုတ်ႉထ တီႈၶႃႈယဝ်ႉ ဝႃႈသၢမ်ၵမ်းၼႆၶႃႈ။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇသရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထေႃး ၽၵဝႃႇတိ။ ဢၼ်ၼႆႉဝႃႈသၢမ်ၵမ်း။ ၼတ်ႉထိ မေႇ သရၼင်ႇ ဢိၺ်ႇၺင်ႇ ပုတ်ႉထေႃး မေႇ သရၼင်ႇ ဝရင်ႇ ဢေႇတေႇၼ သဵတ်ႉၸဝၸ်ႉၸေႇၼ ႁေႃးတု မေႇ ၸယမင်ႇၵလင်ႇ။ ၵမ်းၼႆႉ ၵႃႇထႃႇလွတ်ႈယဝ်ႉၵေႃႈ ၶႃႈတေလၢတ်ႈၼႄ ဢထိပ်ႉပႄႇမၼ်းၼႆၶႃႈ။ မေႇ ပုၼ်ႈတႃႇၵဝ်ၶႃႈ ဢိၺ်ႇၺင်ႇ လိူဝ်သေ ပိုင်ႈဢိင် ၽြႃးပဵၼ်ၸဝ်ႈ သရၼင်ႇ တီႈဢၼ်ၵိုင်ႇထုၵ်ႇ ပိုင်ႈဢိင်ၵိူဝ်းလီၸမ်ႉ ၼတ်ႉထိ ဢမ်ႇမီးလႃးလႃးတႄႉယဝ်ႉ။ ပုတ်ႉထေႃး ၽြႃးပဵၼ်ၸဝ်ႈၼႆႉ မေႇ ပဵၼ်ပုၼ်ႈတႃႇၵဝ်ၶႃႈ ပိုင်ႈဢိင်ၵိူဝ်းလီတီႈၶႃႈယဝ်ႉ။ ၵဝ်ၶႃႈ တင်းတူဝ်တင်းၸႂ် ယုမ်ႇယမ်ၼပ်ႉထိုဝ် ပိုင်ႈဢိင်ၵိူဝ်းလီ ၽြႃးပဵၼ်ၸဝ်ႈပုတ်ႉထ ပဵၼ်တီႈပိုင်ႈၶႃႈယဝ်ႉ။ ဝရင်ႇ မဵတ်ႉတႃႇ ၼမ်လူၼ်ႉတွၼ်းလိူဝ်ၼႃႇလႄႈ သရၼင်ႇ တီႈပိုင်ႈဢိင် ၵိူဝ်းလီၸမ်ႉ ႁေႃးတိ ပဵၼ်တႄႉတီႈၶႃႈယဝ်ႉ။ ဢေႇတေႇၼ သဵတ်ႉၸဝဵတ်ႉၸေႇၼ ၵွပ်ႈပိူဝ်ႈၶေႃႈၵႂၢမ်းမၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉလႄႈ မေႇ ပုၼ်ႈတႃႇၵဝ်ၶႃႈ ၸယမင်ႇၵလင်ႇ လွင်ႈဢၼ်ဢွင်ႇမၢၼ် လွင်ႈထၢင်ႇႁၢင်ႈ လွင်ႈလွတ်ႈလႅဝ်း ၵူႈမဵဝ်းမဵဝ်းၼၼ်ႉ ႁေႃးတု ႁႂ်ႈပဵၼ်ၶွင်ၶႃႈသေၵမ်း။ ႁေႃးတု ႁႂ်ႈပဵၼ်သေၵမ်းတီႈၶႃႈ။ လိူဝ်သေၽြႃးပဵၼ်ၸဝ်ႈ တီႈၵိူဝ်းလီ ဢမ်ႇမီးထႅင်ႈၶႃႈယဝ်ႉ။ ၽြႃးပဵၼ်ၸဝ်ႈၼႆႉ ပဵၼ်တီႈပိုင်ႈဢိင်ၵိူဝ်းလီ ဢၼ်လီသေပိူၼ်ႈ ဢၼ်မျၢတ်ႈသေပိူၼ်ႈ တွၼ်းတၢင်ႇၼိူဝ် ၽီသၢင်သတ်းၵူၼ်းတင်းသဵင်ႈ ၵူႈပိူင်ပိူင်တီႈၶႃႈယဝ်ႉ။ ၵွပ်ႈပိူဝ်ႈၶေႃႈၵႂၢမ်းမၢၼ်ႇမႅၼ်ႈၸိုဝ်ႈၸႂ်ႈ တီႈၵဝ်ၶႃႈလၢတ်ႈလႄႈ ပေႃးဝႃႈၶေႃႈၵႂၢမ်းၵဝ်ၶႃႈမၢၼ်ႇမႅၼ်ႈၸိုဝ်ႈၸႂ်ႈၵေႃႈ ႁႂ်ႈၵဝ်ၶႃႈပဵၼ်ၽူႈဢွင်ႇမၢၼ် လႆႈထိုင်တီႈ လွတ်ႈလႅဝ်းသဝ်းၶေႃ လွတ်ႈလႅဝ်းၵွၼ်းၶေႃ ထၢင်ႇႁၢင်ႈၵတ်းယဵၼ် ဢွင်ႇမၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉသေၵမ်း ပွင်ႇဝႃႈၼႆယဝ်ႉ။ ၼႆႉပဵၼ်ၶေႃႈၵႂၢမ်းသဵတ်ႈၸႃႇယဝ်ႉ။ ပုတ်ႉထင်ႇ သရၼင်ႇ ၵုင်ႇ ၵူၺ်းဢမ်ႇၵႃး ထမ်ႇမင်ႇ သရၼင်ႇ ၵုင်ႇ သင်ႇၶင်ႇ သရၼင်ႇ ၵုင်ႇ ၼႆႉၵေႃႈ လူဝ်ႇလႆႈၵၢဝ်ႇပႃး ၸိူင်ႉၼႆၶႃႈယဝ်ႉ။ ၼႆႉပဵၼ်သီႇၶေႃႈၶႃႈၼေႃႈ။ ၵမ်းၼႆႉထႅင်ႈသီႇၶေႃႈ။ ၼ ၸီႇဝိတဢၼ်ႇတရႃႇယေႃးပိ ၵႃႇတုင်ႇ ပုတ်ႉထသ်သ ၵေႇၼၸိ ဢေႇတေၼ သဵတ်ႈၸဝေႇၸေၼ တထႃႇမေႇ ႁေႃးတု သပ်ႉပတႃႇ။ ၼ ၺႃႇၼဢၼ်ႇတရႃႇယေႃးပိ ၵႃႇတုင်ႇ ပုတ်ႉထသ်သ ၵေႇၼၸိ ဢေႇတေၼ သဵတ်ႈၸဝေႇၸေၼ တထႃႇမေႇ ႁေႃးတု သပ်ႉပတႃႇ။ ၼ ရသမိင်ႇ ဢၼ်ႇတရႃႇယေႃးပိ ၵႃႇတုင်ႇ ပုတ်ႉထသ်သ ၵေႇၼၸိ ဢေႇတေၼ သဵတ်ႈၸဝေႇၸေၼ တထႃႇမေႇ ႁေႃးတု သပ်ႉပတႃႇ။ ၼ ၽိၵ်ႉၶ ဢၼ်ႇတရႃႇယေႃးပိ ၵႃႇတုင်ႇ ပုတ်ႉထသ်သ ၵေႇၼၸိ ဢေႇတေၼ သဵတ်ႈၸဝေႇၸေၼ တထႃႇမေႇ ႁေႃးတု သပ်ႉပတႃႇ။ ၼႆႉပဵၼ်ၵႃႇထႃႇ သဵတ်ႈၸႃႇ ပႅတ်ႇၵမ်းၶႃႈ။ ယဝ်ႉယႃႇ တဵမ်ထူၼ်ႈလီငၢမ်းၶႃႈ။ ၵမ်းၼႆႉ ၵႂၢမ်းတႆးမၼ်းပွင်ႇဝႃႈ ၸီႇဝ သၢႆၸႂ် ၽြႃးပဵၼ်ၸဝ်ႈ သပ်ႉပိၺ်ႇၺုတၺၢၼ်ႇ ၽြႃးပဵၼ်ၸဝ်ႈ ဢူႈဢၢႆသၢႆငဝ်း ၽုင်းတၶူဝ်း ၽြႃးပဵၼ်ၸဝ်ႈ ၶဝ်ႈသွမ်း ၽြႃးပဵၼ်ၸဝ်ႈ သီႇပိူင်ၼႆႉ ၽႂ်တိုၼ်းဢမ်ႇယႃႉၽႅၵ်ႇလႆႈ ၽႂ်တိုၼ်းႁဵတ်းၶဵၼ်သႂ်ႇ ဢမ်ႇလႆႈလႃးလႃး။ ၵွပ်ႈပိူဝ်ႈၶေႃႈၵႂၢမ်းမၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉလႄႈ မိူဝ်ႈလႂ်သေဢမ်ႇဝႃႈ တူဝ်ၶႃႈၼႆႉၵေႃႈ ၼႃႈၵၢၼ်ၶႃႈၼႆႉၵေႃႈ မုၵ်ႉၸုမ်းၶႃႈၼႆႉၵေႃႈ ပိူၼ်ႈယႃႉယႃႇလႆႈ ပိူၼ်ႈၽႅၵ်ႇယႃႇလႆႈ ပွင်ႇဝႃႈ ၽီယႃႉၽီလု ၵူၼ်းယႃႉၵူၼ်းလု၊ ၽီယႃႉၽီတၢႆ ၵူၼ်းယႃႉၵူၼ်းတၢႆ၊ ၽီယႃႉဢမ်ႇလႆႈ ၵူၼ်းယႃႉဢမ်ႇလႆႈ ၼႆၶႃႈယဝ်ႉ။ ၼႆႉပဵၼ်ၶေႃႈၵႂၢမ်းတိူင်ႇၵၢဝ်ႇသဵတ်ႈၸႃႇ ဢၼ်ယႃႇႁႂ်ႈပိူၼ်ႈၽႅၵ်ႇ ယႃႇႁႂ်ႈပိူၼ်ႈယႃႉ ယႃႇႁႂ်ႈပိူၼ်ႈယႃႉႁဝ်းလႆႈ ၼႆၼၼ်ႉၶႃႈယဝ်ႉ။ ပိူၼ်ႈယႃႉၵေႃႈ တိုၼ်းဢမ်ႇလႅဝ်လႆႈလႃးလႃး ၼႆၼၼ်ႉၶႃႈယဝ်ႉ။ တထႃႇမေႇ ႁေႃးတု သပ်ႉပတႃႇ ၼႆၼၼ်ႉယဝ်ႉႁေႃး။ ႁေႃးတု ၸေႇယမင်ႇၵလံ၊ ႁေႃးတုမေႇ ဢႃႇယုဝတ်ႉထၼံ၊ ႁေႃးတုမေႇ သုၶဝတ်ႉထၼံ၊ ႁေႃးတုမေႇ ပရိၽေႃးၵဝတ်ႉထၼံ၊ ႁေႃးတုမေႇ သုၶဝတ်ႉထၼံ၊ ႁေႃးတုမေႇ သီႇရိဝတ်ႉထၼံ၊ ႁေႃးတုမေႇ ဢႃႇရေႃးၵျံ ပရမံ လႃႇၽံ။ လႆႈဝႃႈ ၶေႃႈၵႂၢမ်းၶႃႈလၢတ်ႈၼႆႉ မၢၼ်ႇမႅၼ်ႈ ထုၵ်ႇမႅၼ်ႈ ၸိုဝ်ႈၸႂ်ႈလႄႈ ပဵၼ်သဵတ်ႈၸႃႇ ပႅတ်ႇၶေႃႈတီႈၶႃႈယဝ်ႉ။ ၶေႃႈၵႂၢမ်းၵဝ်ၶႃႈလၢတ်ႈၼႆႉ ပေႃးဝႃႈမၢၼ်ႇမႅၼ်ႈ ၸိုဝ်ႈၸႂ်ႈ ၸွမ်းၼင်ႇ ၵဝ်ၶႃႈလၢတ်ႈ လႄႈတင်း ၵႃႇထႃႇၼႆႉၸိုင် ႁႂ်ႈၵဝ်ၶႃႈ ယႃႇလုယႃႇလႅဝ်သေပွၵ်ႈ၊ ၽီယႃႉယႃႇလႆႈ ၵူၼ်းယႃႉယႃႇလႆႈ ၼႆၼၼ်ႉၶႃႈယဝ်ႉ။ သႃႇထု သႃႇထု သႃႇထု။ ၵမ်းၼႆႉႁႅမ် ၵႂၢမ်းသူးတွင်းၶႃႈ။ ဢ သု ပႃႇ ၵႃႇ မု မု ၵႃႇ ပႃႇ သု ဢ ၸ ထ ပ ဝ ဝ ပ ထ ၸ ဢၼ်ႇတရႃႇယေႃး ဝိၼသၼ်ႇတု ဝိၼသၼ်ႇတု ဢၼ်ႇတရႃႇယေႃး။ ဢ သု ပႃႇ ၵႃႇ မု မု ၵႃႇ ပႃႇ သု ဢ ၸ ထ ပ ဝ ဝ ပ ၸ ထ ဢၼ်ႇတရႃႇယေႃး ဝိၼသၼ်ႇတု ဝိၼသၼ်ႇတု ဢၼ်ႇတရႃႇယေႃး။ ဢ သု ပႃႇ ၵႃႇ မု မု ၵႃႇ ပႃႇ သု ဢ ၸ ထ ပ ဝ ဝ ပ ထ ၸ ဢၼ်ႇတရႃႇယေႃး ဝိၼသၼ်ႇတု ဝိၼသၼ်ႇတု ဢၼ်ႇတရႃႇယေႃး။ ၼႆၶႃႈ ယဝ်ႉၶႃႈ။ ပေႃးၶႂ်ႈလႆႈပပ်ႉလိၵ်ႈၼႆၵေႃႈ သင်ႇမႃးၶႃႈၼႃႈ။ ၼိုင်ႈပပ်ႉ 500 ၼႃႈ၊ ၼိုင်ႈပပ်ႉ 500 ငိုၼ်းထႆး၊ ၼိုင်ႈပပ်ႉ 500 ငိုၼ်းထႆးၼႃႈ၊ 500 ငိုၼ်းထႆး ပႃးၵႃႈသူင်ႇၶႃႈၼေႃႈ။ ပေႃးၶႂ်ႈလႆႈပပ်ႉၼႆႉ တေသူင်ႇပၼ်တၢင်းပၢႆသၼီးၶႃႈၼႃႈ။ ပေႃးၽႂ်ၶႂ်ႈလႆႈပပ်ႉ ၵႃႇထႃႇ သဵတ်ႈၸႃႇပႅတ်ႇပႃး ဢၼ်လုင်းသြႃႇႁေႃးၼႆႉၼႃႈ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃး၊ ၵေႃႉလႂ်လူဝ်ႇ ၵေႃႉလႂ်ၶႂ်ႈလႆႈၵေႃႈ ၼိုင်ႈပပ်ႉ 500 ၶႃႈၼႃႈ၊ 500 ငိုၼ်းထႆးၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း မီးမင်ႇၵလႃႇလီ မင်ႇၵလႃႇမျၢတ်ႈ တူဝ်ၸႂ်ၵတ်းယဵၼ်သေၵမ်းၶႃႈ။ ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇသေၵမ်း။ ပီမႂ်ႇ ႁႂ်ႈမီးငိုၼ်းမႂ်ႇ ၶမ်းမႂ်ႇ ၶဝ်ႈမႃးၼမ်ၼမ်၊ ႁႂ်ႈမီးတၢင်းႁူႉမႂ်ႇ ႁႂ်ႈမီးပိင်ႇၺႃႇမႂ်ႇ တူဝ်းတွၼ်းၼမ်ၼမ်၊ ႁႂ်ႈမီးတႆးၵေႃႉမႂ်ႇ ဢၼ်ပဵၼ်ၵူၼ်းလီ၊ တႆးၵေႃႉမႂ်ႇ ဢၼ်ပဵၼ်ၵူၼ်းလီ မီးတၢင်းႁူႉ မီးဢၵျၢင်ႉလီ တၢင်းယၢမ်ႈလီ ဢွၼ်ၵၼ် ၸူဝ်းၵၼ် ႁဵတ်းၵၢၼ်လွင်ႈပူၵ်းပွင်ၽဝ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလီသေဢွၼ် တွၼ်းသေၵဝ်ႇ၊ ႁူႉယဝ်ႉ ႁႂ်ႈႁူႉထႅင်ႈ၊ မေႃယဝ်ႉ ႁႂ်ႈမေႃထႅင်ႈ၊ မီးယဝ်ႉ ႁႂ်ႈမီးထႅင်ႈ၊ လၵ်ႉယဝ်ႉ ႁႂ်ႈလၵ်ႉထႅင်ႈ၊ လီယဝ်ႉ ႁႂ်ႈလီထႅင်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ၼႂ်းသိုၵ်းပိုၼ်း သၢမ်ၸုမ်း သၢမ်မိူင်းၼၼ်ႉ မီးၶေႃႈၵႂၢမ်း ၶေႃႈၼိုင်ႈ လၢတ်ႈဝႆႉဝႃႈ ၽိူဝ်ႇတႃႉ လမ်းတီႉ မႃႉလႅၼ်ႈတူဝ်လဵဝ် တႃႇႁဝ်းၽွမ်ႉၵၼ် ၽုၵ်ႇယႃႈၶဵဝ် ယိူဝ်ႈၶဵဝ် ႁႂ်ႈတဵမ်ထုင်ႉ တဵမ်ပၢင်ႇလႃႈ ႁဝ်းတေလႆႈမႃႉ ၼမ်လိူဝ်ၼၼ်ႉၵွၼ်ႇယဝ်ႉ ၼႆဝႃႈ။ ပေႃးႁဝ်းဢဝ်ၶၢဝ်းယၢမ်း လမ်းလိုပ်ႈမႃႉလႅၼ်ႈ တူဝ်လဵဝ်ၵူၺ်း ႁဝ်းၵေႃႈတေသဵင်ႈၶၢဝ်းယၢမ်း ၸွမ်းမၼ်းလၢႆလၢႆ။ ပေႃးလႆႈမႃးၵေႃႈ လႆႈတူဝ်လဵဝ်၊ ပေႃးဢမ်ႇလႆႈၵေႃႈ ႁိူဝ်ႉလၢႆလၢႆ။ သင်တႃႉ ၽိူဝ်ႇတႃႉ မႃႉလႅၼ်ႈၼၼ်ႉ ႁဝ်းဢမ်ႇလူဝ်ႇလႅၼ်ႈၸွမ်းမၼ်း၊ ႁဝ်းၵေႃႈပွႆႇမၼ်းလႅၼ်ႈၵႂႃႇႁင်းၵူၺ်း။ ၽိူဝ်ႇတႃႉ လႅၼ်ႈလိုပ်ႈၸွမ်းမႃႉလႅၼ်ႈတူဝ်လဵဝ် တႃႇႁဝ်းၽွမ်ႉၵၼ်ၽုၵ်ႇ ယိူဝ်ႈၶဵဝ် ယႃႈၶဵဝ် ယိူဝ်ႈယႃႈၶဵဝ် ႁႂ်ႈတဵမ်တူၼ်ႈတဵမ်ပၢင်ႇ ယင်းတေလႆႈမႃႉ ၼမ်လိူဝ်ၼၼ်ႉၵွၼ်ႇ၊ ယင်းတေလီလိူဝ်ၼၼ်ႉၵွၼ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းသၢမ်ၸုမ်းၼႆႉ မီးတၢင်းႁူႉၼမ်ၼႃႇၶႃႈ။ ပေႃးဝႃႈၵူၼ်းဢၼ်တူၺ်းသၢမ်ၸုမ်းၼႆႉ တၢင်းႁူႉၵေႃႈ မီးၵူႈပၢႆးပၢႆး၊ လွင်ႈႁႃငိုၼ်းႁႃၶမ်း ပိူၼ်ႈဢမ်ႇပႅတ်ႉဢမ်ႇလႅၼ်ႁဝ်းလႆႈ၊ လွင်ႈႁဵတ်းၵၢၼ်ႁဵတ်းငၢၼ်း ပိူၼ်ႈဢမ်ႇပႅတ်ႉဢမ်ႇလႅၼ်ႁဝ်းလႆႈ။ ဢမ်ႇဝႃႈၵၢၼ်လဵၵ်ႉၵၢၼ်ယႂ်ႇ ၼႃႈ၊ ၵၢၼ်လဵၵ်ႉၵၢၼ်ယႂ်ႇ မီးၵူႈမဵဝ်း။ ပေႃးၶႂ်ႈလၵ်းလႅမ် ၼႃႈ၊ ပေႃးၶႂ်ႈလၵ်းလႅမ် ႁႂ်ႈဢၢၼ်ႇလိၵ်ႈသၢမ်ၸုမ်းၶႃႈ။ ပီႈၼွင်ႉမိူင်းထႆး ၼႃႈ၊ ပီႈၼွင်ႉမိူင်းထႆး ပီႈၼွင်ႉထႆး ၼႃႈ၊ ပီႈၼွင်ႉမိူင်းထႆး ၵူၼ်းမိူင်းထႆးၼႆႉ ပိူၼ်ႈဝႃႈ ဢၢၼ်ႇလိၵ်ႈ ပေႃးဢၢၼ်ႇလိၵ်ႈသၢမ်ပႅၼ်ႇၼႆႉၼႃႇ တၢင်းႁူႉ တၢၼ်ႇၶုၼ်ၽီသိၵျႃး ၼႆၶႃႈၼႃႇ။ တၢင်းႁူႉၶဝ်ၼႆႉၼႃႇ တၢၼ်ႇၶုၼ်ၽီသိၵျႃး ႁူႉၵူႈမဵဝ်းဢႃႉ။ ၵႂၢမ်းထႆးၼႆႉဝႃႈႁိုဝ်ၼႆ ဢၢၼ်ႇ သၢမ်ၵူၵ်း သၢမ်ၸူပ်း ၶူပ်းမႆႈလႆႈ ၼႆ ဢမ်ႇၸႂ်ႈၶႃႈ။ ဢၢၼ်ႇသၢမ်ၵူၵ်း 10 ၸူပ်း ၵေႃႈၶူပ်းလႆႈ ႁိုဝ်ဝႃႈၸိူင်ႉၼႆၶႃႈ။ ၶဝ်ဝႃႈတႄႉ ပေႃးဢၢၼ်ႇလိၵ်ႈသၢမ်ၸုမ်းၼႆႉ ပေႃးဢၢၼ်ႇယဝ်ႉသၢမ်ပႅၼ်ႇၼႆႉၼႃႇ ႁဵတ်းၵေႃႉၶဝ်ဢမ်ႇလႆႈယဝ်ႉၼႆ။ မၼ်းၸႃႉ ဢၢၼ်ႇ 10 ပႅၼ်ႇၵေႃႈ ႁဵတ်းၵေႃႉလႆႈ။ ၵွပ်ႈပိူဝ်ႈႁဵတ်းသင်လႄႈ ပိူၼ်ႈလၢတ်ႈၸိူင်ႉၼၼ်ၼႆ ပေႃးဝႃႈဢၢၼ်ႇလိၵ်ႈသၢမ်ၸုမ်းသၢမ်မိူင်းၼႆႉ ဢၢၼ်ႇလိၵ်ႈသၢမ်ပႅၼ်ႇယဝ်ႉၼႆ ႁဵတ်းၵေႃႉဢမ်ႇလႆႈ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ မၼ်းႁူႉၵူႈမဵဝ်း မၼ်းမေႃၵူႈမဵဝ်း မၼ်းႁၼ်ၵူႈမဵဝ်း မၼ်းယိၼ်းၵူႈမဵဝ်း လွင်ႈသိပ်းသၢမ်သႅၼ်ပိူင် ၼႂ်းၸၢတ်ႈပၢၼ်ၽဝၵူၼ်းၼႆႉ မၼ်းသွၼ်ဝႆႉၼႂ်းသၢမ်ၸုမ်းၶဝ်။ ၶႄႇၼႆႉ ပိူၼ်ႈလၵ်းလႅမ်ၼႃႇ ပိူၼ်ႈသွၼ်ၵၼ်ၶႃႈ။ မိူင်းမၢၼ်ႈ မၢၼ်ႈၶဝ်ၵေႃႈ လၵ်းလႅမ်ၵၼ် ၵွပ်ႈပိူဝ်ႈပိူၼ်ႈသွၼ်ၵၼ်ၶႃႈ။ သၢမ်ၸုမ်းၼႆႉၶႃႈၼႃႇ မီးမိူင်းၵျႃႇမၼီႇၵေႃႈ ပိူၼ်ႈသွၼ်ၵၼ်။ ဢၼ်တီႈဢဝ်လိၵ်ႈသၢမ်ၸုမ်းၼႆႉ ၵႂႃႇပိၼ်ႇႁေၵေႃႈ ႁဵတ်းပဵၼ်လိၵ်ႈသွၼ်ၼႂ်းႁူင်းႁဵၼ်းၼႆႉ မီးယူႇ 21 မိူင်း 22 မိူင်းၶႃႈ။ ဢဝ်ၵႂႃႇပိၼ်ႇပဵၼ်ၵႂၢမ်းပိူၼ်ႈ ၵႂၢမ်းၽႂ်ၵႂၢမ်းမၼ်းၶႃႈၼေႃႈ။ ပေႃးပဵၼ်တႆးၵေႃႈ ပိၼ်ႇပဵၼ်တႆး၊ ပေႃးပဵၼ်ၶႄႇၵေႃႈ ပိၼ်ႇပဵၼ်ၶႄႇ၊ ပေႃးပဵၼ်ၵလႃးၵေႃႈ ပိၼ်ႇပဵၼ်ၵလႃး၊ ပေႃးပဵၼ်ထႆးၵေႃႈ ပိၼ်ႇပဵၼ်ထႆး၊ ပေႃးပဵၼ်မၢၼ်ႈၵေႃႈ ပိၼ်ႇပဵၼ်မၢၼ်ႈ၊ ပေႃးပဵၼ်ဢင်းၵိတ်ႉၵေႃႈ ပိၼ်ႇပဵၼ်ဢင်းၵိတ်ႉ။ ဢဝ်ပိၼ်ႇပဵၼ်ၵႂၢမ်းၽႂ်ၵႂၢမ်းမၼ်း ႁႂ်ႈလႆႈသွၼ်ၼႂ်းႁူင်းႁဵၼ်းၼႆႉ မီး 20 ပၢႆ မီး 22 မိူင်းၶႃႈ။ ပေႃးႁဝ်းတေဢၢၼ်ႇလိၵ်ႈၼႆႉ ဢၢၼ်ႇလိၵ်ႈသၢမ်ၸုမ်းၼႆႉ လၵ်းလႅမ်လိူဝ်ပိူၼ်ႈၶႃႈ။ လၵ်းလႅမ်လိူဝ်ပိူၼ်ႈၼႃႇ။ ဢၼ်တၢင်းႁူႉလၵ်းလႅမ် ပုၼ်ႈတႃႇၵိူတ်ႇမႃးပဵၼ်ၵူၼ်း ပူၵ်းပွင်လႆႈၽဝမၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ပဵၼ်ၵူၼ်းမၢၵ်ႈၵူၼ်းမီးလႆႈၼႆႉ လူဝ်ႇလႆႈဢၢၼ်ႇလိၵ်ႈသၢမ်ၸုမ်းၼႃႇ။ ပေႃးပႆႇလႆႈဢၢၼ်ႇလိၵ်ႈသၢမ်ၸုမ်းၼႆႉ ယႃႇပေၼႅတ်ႈဢုပ်ႇၵႂၢမ်းယႂ်ႇၵႂၢမ်းလူင်၊ ယႃႇပေၼႅတ်ႈလၢတ်ႈၵၢၼ်ယႂ်ႇၵၢၼ်လူင်လႃးလႃး။ ၵွပ်ႈပိူဝ်ႈဝႃႈ ပေႃးဢမ်ႇပႆႇလႆႈဢၢၼ်ႇလိၵ်ႈသၢမ်ၸုမ်းၼႆႉ မၼ်းႁူႉၵေႃႈ မၼ်းပႆႇႁူႉတႄႉၶႃႈ၊ ႁၼ်ၵေႃႈ မၼ်းပႆႇႁၼ်တႄႉ၊ မၼ်းပႆႇၸႅင်ႈလႅင်းတႄႉ။ ပေႃးဝႃႈၵူၼ်းဢၢၼ်ႇလိၵ်ႈသၢမ်ၸုမ်းသၢမ်ပႅၼ်ႇယဝ်ႉ ပေႃးၼႆၼႆႉ ႁူႉတႄႉတႄႉ ဝႃႈ ဢၼ်ပိူၼ်ႈႁဵတ်းယူႇမိူဝ်ႈလဵဝ်ၼႆႉ တေပဵၼ်ၸိူင်ႉႁိုဝ်ဝၼ်းတၢင်းၼႃႈၼႆၵေႃႈ ႁူႉလႆႈၶႃႈ။ ဢၼ်ႁဵတ်းယူႇတေႃႈလဵဝ်ၼႆႉ ဢတိတ်ႉပဵၼ် ပဵၼ်ၸိူင်ႉႁိုဝ်ၼႆၵေႃႈ ႁူႉလႆႈၶႃႈ။ ဢၼ်တိုၵ်ႉႁဵတ်းယူႇယဝ်ႉ ႁူႉဝႃႈ ၶဝ်ႁဵတ်းလွင်ႈသင် ၶဝ်ႁဵတ်းၸိူင်ႉႁိုဝ် ၵွပ်ႈသင်လႄႈၶဝ်ႁဵတ်းၼႆ ႁူႉလႆႈၶႃႈ။ ၼင်ႈႁႂ်ႈတူၺ်းၵေႃႈ ႁူႉၶႃႈ။ ဢမ်ႇႁၼ်ၼႃႈၵၼ်ၵေႃႈ မိူၼ်တင်းလႆႈလၢတ်ႈတေႃႇၵၼ်ၶႃႈ။ ဢမ်ႇလႆႈၶဝ်ႈယူႇၼႂ်းၵႄႈၶဝ်ၵေႃႈ မိူၼ်ႁဝ်းၶႃႈလႆႈႁၼ်ၸွမ်းၶဝ် ၵူႈလွၵ်းၵူႈလႅင်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈပဵၼ်ၵူၼ်းလၵ်းလႅမ် ႁႂ်ႈသိုဝ်ႉဢၢၼ်ႇလိၵ်ႈသၢမ်ၸုမ်းၶႃႈ။ လိၵ်ႈသၢမ်ၸုမ်းၼႆႉ ဢၢၼ်ႇပဵၼ်လိၵ်ႈဢင်းၵိတ်ႉၵေႃႈမီး၊ ဢၢၼ်ႇပဵၼ်လိၵ်ႈထႆးၵေႃႈမီး၊ ဢၢၼ်ႇပဵၼ်လိၵ်ႈတႆးၵေႃႈမီးၼႃႇ၊ ဢၢၼ်ႇပဵၼ်လိၵ်ႈၶႄႇၵေႃႈမီး။ ႁဝ်းၶႃႈဝႃႈ ၽႂ်လႂ်ႁူႉမဵဝ်းလႂ်ၵေႃႈ ဢၢၼ်ႇၼႃႇၶႃႈၼႃႇၼေႃႈ၊ ၽႂ်လႂ်မေႃ ပိူၼ်ႈဝႃႈ တၢင်းႁူႉၼႆႉ မီးၼႂ်းလိၵ်ႈလၢႆးၼႆႉၶႃႈၼႃႇၼေႃႈ။ ၵူၼ်းဢၼ်တႅမ်ႈလိၵ်ႈသၢမ်ၸုမ်းၼႆႉ ၸိုဝ်ႈဝႃႈ လေႃႉၵူၼ်းတူင်း။ လေႃႉၵူၼ်းတူင်းၼႆႉ မၼ်းပဵၼ်သြႃႇၼႃႇ၊ ပိူၼ်ႈႁွင်ႉဝႃႈ ယွတ်ႈဢႃႇၸရိယၼႃႇ၊ ပဵၼ်ၶူး ပဵၼ်သြႃႇ ဢၼ်မီးတၢင်းႁူႉ တႄႉတႄႉဝႃႈဝႃႈၶႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈဢွၵ်းဢေႃဢမ်ႇလီတႄႉတႄႉၼႆႉ မၼ်းတႅမ်ႈလႆႈၶႃႈ။ တႅမ်ႈဢဝ်သိုၵ်းပိုၼ်း လႄႈ ၵၢၼ်တွၼ်ႈတႃႇတၢင်းလၵ်းလႅမ် လွင်ႈထႅမ်လွၵ်းလၢႆးပၢႆးဝူၼ်ႉ ပုၼ်ႈတႃႇၵူၼ်းႁဝ်းမီးၼမ်ႉၵတ်ႉ ၵၢၼ်မၢၵ်ႈမီး ၵၢၼ်ပူၵ်းပွင် ၵၢၼ်ဢုပ်ႉပိူင်ႇ ၵၢၼ်ႁဵတ်းသၢင်ႈ ၵၢၼ်ယူႇသဝ်း ၵူႈလွင်ႈၵူႈပိူင် လွင်ႈမေႃပူၵ်းပွင်ႁဵတ်းသၢင်ႈ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃလၢတ်ႈမေႃၸႃ မေႃၵပ်းသိုပ်ႇ မေႃၶဝ်ႈဢွၵ်ႇ မေႃၸတ်း ၽႅၼ်ၸတ်းထတ်းမေး မေႃတူၺ်းၵူၼ်း မေႃႁဵတ်းၵေႃႉၵူၼ်း မေႃၶၢတ်ႈဢၵႄႈၵူၼ်း ၵူႈၸိူဝ်ႉၸိူဝ်းၼၼ်ႉ မၼ်းယူႇၼႂ်းသၢမ်ၸုမ်းသၢမ်မိူင်းၶႃႈ။ ပေႃးဝႃႈ သၢမ်ၸုမ်းသၢမ်မိူင်းၼႆႉ မိူဝ်ႈလဵဝ်ၼႆႉ ဢၼ်ပိၼ်ႇပဵၼ်ဝီႇတီႇဢူဝ်ႇၵေႃႈ တိုၵ်ႉပိၼ်ႇၶႃႈၼေႃႈ။ ပေႃးယဝ်ႉၼႆ သူၸဝ်ႈတေလႆႈႁၼ်ၽွၼ်းလီၼမ်ထူၼ်ႈဢႃႈ။ ပေႃးၵူၼ်းၵေႃႉလႂ်တူၺ်းၼႆၵေႃႈ တူၺ်းသၢမ်ပႅၼ်ႇၼႃႇ။ ပေႃးတူၺ်းဝီႇတီႇဢူဝ်ႇၵေႃႈ တူၺ်းသၢမ်ပႅၼ်ႇ တီႈၵႄႈသုတ်း တူၺ်းသၢမ်ပႅၼ်ႇ တင်ႈၵႆတေပွင်ႇၸႂ်။ ပေႃးဢၢၼ်ႇတီႈၵေႃႈ ဢၢၼ်ႇသၢမ်ပႅၼ်ႇၶိုၼ်းလိူဝ် မၼ်းတေပွင်ႇၸႂ်ၶႃႈ လႆႈၽွၼ်းလီၼမ်ၶႃႈ။ မိူဝ်ႈၼႆႉ ၸူမ်းမႃးၶႃႈၼႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။